ပီသႃႇသၼႃႇၽြႃးပဵၼ်ၸဝ်ႈ 2569 တေႃႇထိုင်မႃး ဝၼ်းမိူဝ်ႈ 6 မူၼ်း ပီၶရိတ်ႉ 2025 လိူၼ်မေႇ လႆႈမႃး 11 ဝၼ်းၼေႃႈ။ တမ်ႈတီႈလွႆၵဵင်ၶမ်း ၵွင်းမူးသပဵၼ်ႇၸုမ်းမိူင်းၼႆႉ ၸိူဝ်းႁဝ်းၵၼ်မႃးႁဵတ်းပဵၼ်ပွႆး ဝၼ်းလိူၼ် 6 မူၼ်း ပူႇၸေႃႇ ၽြႃးပဵၼ်ၸဝ်ႈ သူင်ႇၶဝ်ႈၼမ်ႉသွမ်းတေႃႇ သႃႇၵ သတုတိသႃႇ ႁဵတ်းၶဝ်ႈႁဵင်ႁေႃႇ လႆႈမႃးသႃႇၵ တူႇတၢၼ်း မႄႈလူင်ႁဝ်း တေႃႇသိတ်ႉသိင်ႇ ၶဝ်ၼႆႉၵေႃႈ သႃႇၵ လဵင်ႉလူ ၵႃႈပီႈၵႃႈၼွင်ႉ ၸိူဝ်းၸွင်ႇမႃး တီႈပွႆးဝၼ်းလိူၼ် 6 မူၼ်း ပေႃးယဝ်ႉတူဝ်ႈမႃး ပီႈၼွင်ႉၶဝ် ဢွၼ်ၵၼ်လူင်းၵႂႃႇႁပ်ႉတႃႇၼသႃႇၵ တီႈႁွင်ႈၵိၼ်ၶဝ်ႈ ယေႃးၵီႇ တီႈလွႆၵဵင်ၶမ်း တၢင်းတႂ်ႈၼၼ်ႉၼႆႉ ၽိတ်ႈမွၵ်ႇဝႆႉ ၵူႈၵေႃႉၵူႈၵူၼ်း။ မိူဝ်ႈၼႆႉၼႆႉ ၸင်ႇဝႃႈပဵၼ် ဝၼ်းလိူၼ် 6 မူၼ်းၼႆႉ ဝၼ်းၽွတ်ႈဝၼ်းမျၢတ်ႈ ပုၼ်ႈတႃႇၸၢဝ်းၵိူဝ်း ၵိူဝ်းယွင်ႈပုတ်ႉထၽႃႇသႃႇႁဝ်း။ ယွၼ်ႉပိူဝ်ႈသင် ဝၼ်းလိူၼ် 6 မူၼ်းၼႆႉၼႆႉ မၢႆၼိုင်ႈ ပဵၼ်ဝၼ်းဢၼ် ၼေႃႇလွင်းၸဝ်ႈသိတ်ႉထၢတ်ႈ ၵိူတ်ႇၼႆၵေႃႈ ပဵၼ်ဝၼ်းလိူၼ် 6 မူၼ်း။ မၢႆသွင် ဝၼ်းဢၼ် ၼေႃႇလွင်းၽြႃးပဵၼ်ၸဝ်ႈ ထႅမ်သၢင်ႈ ပၢၼ်ႇမႃး သီႇသၢင်ႇ တီႈပၢႆသႅၼ်ၵမ်ႇၽႃႇ ပဵၼ်ၵၼ်ယဝ်ႉ ထိုင်မႃး မႃးသၵ်ႉၵရဵတ်ႈ 103 ပီ လီလီ ဝၼ်းလိူၼ် 6 မူၼ်းၼၼ်ႉ ပဵၼ်ၸဝ်ႈ ႁူပ်ႉလႆႈၺၢၼ်ႇသတိ ယူႇလႄႈ ပဵၼ်ၽြႃးၼႆၵေႃႈ ပဵၼ်ဝၼ်းလိူၼ် 6 မူၼ်း။ ၵမ်းလိုၼ်းသုတ်း ၸိူဝ်းတီႈပဵၼ်ၽြႃးမႃးယဝ်ႉ ၶၢဝ်းတၢင်း 45 ပီ လီလီ ႁေႃးတြႃးလီငၢမ်းယဝ်ႉ ၽွင်းဢႃႇယုၸဝ်ႈ ၽြႃးပဵၼ်ၸဝ်ႈၵေႃးတမ ထူၼ်ႈထိုင်မႃး 80 တဵမ် တၢင်းတီႈမိူင်းမၢၼ်ႇလႃႇၼၼ်ႉ ၺႃးဝၼ်းလိူၼ် 6 မူၼ်းၸိူင်ႉၼႆ ပဵၼ်ဝၼ်းဢၼ်ၽြႃးပဵၼ်ၸဝ်ႈႁဝ်း ဢဝ်မႃးပရိၼိပ်ႉပၢၼ်ႇၼႆၵေႃႈ ပဵၼ်ဝၼ်းလိူၼ် 6 မူၼ်းၼႆယဝ်ႉ။ ဝၼ်းဢၼ်ၵႅၼ်ႇၸဝ်ႈ ၼေႃႇလွင်းၸဝ်ႈၵိူတ်ႇ ဝၼ်းၼၼ်ႉပဵၼ်ၽြႃး ဝၼ်းၼၼ်ႉဢဝ်မႃးပရိၼိပ်ႉပၢၼ်ႇၼႆၵေႃႈ ပဵၼ်ဝၼ်းလိူၼ် 6 မူၼ်း တင်းသၢမ်ဝၼ်း လိူဝ်သေၼႆႉဢမ်ႇၵႃး မိူဝ်ႈပူၼ်ႉမႃး ၶၢဝ်းတၢင်း သီႇသၢင်ႇၶေႇပၢႆသႅၼ်ၵမ်ႇၽႃႇ ပၢၼ်ၽြႃးပဵၼ်ၸဝ်ႈတီႇပင်ႇၵရႃႇၼၼ်ႉ ၼေႃႇလွင်း ၽြႃးပဵၼ်ၸဝ်ႈႁဝ်း ပဵၼ်ယသေႉသုမေႇထႃႇၼႆၵေႃႈ ၵႅၼ်ႇၸဝ်ႈလႆႈႁၼ် ၽြႃးပဵၼ်ၸဝ်ႈတီႇပင်ႇၵရႃႇ ပူတ်းဢဝ်ဝိၼယသတ်ႉတဝႃႇၼႆႉ ၵႅၼ်ႇၸဝ်ႈမီးသၼ်ႇတ ၶႂ်ႈပဵၼ်ၸိူင်ႉၼင်ႇၼၼ်ၼႆ သၼ်ႇတဝတ်ႉတေႃး တိၵ်ႉၼမၵမ်ႇမၼသိသတိ ပေႃးမီးၶႅၼ်းတၢင်ၸႂ်ၵၼ် လႄႈၵေႃႈ ယႃႇတၢမ်ႇယဝ်ႉမီးၼႆ ၵႅၼ်ႇၸဝ်ႈၵေႃႈ ယွၼ်းသူးပဵၼ်ၽြႃး ၵိင်ႇမေႇ ဢိၵေႇၼ တေႇၼေၼ သပ်ႉပိၺ်ႇၺုတံ ပႃႇပုရိပႃႇ သၼ်ႇတႃႇရိတံ သ တေႇဝၵံ ၵႅၼ်ႇၸဝ်ႈ ၽွင်းမိူဝ်ႈပဵၼ်သုမေႇထႃႇၼၼ်ႉၼႆႉ တူဝ်ၸဝ်ႈၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ႁင်းၶေႃၸဝ်ႈ ႁင်းၵူၺ်းၸဝ်ႈၼႆႉၵေႃႈ လႆႈယူႇဝႃႈ ၵူၺ်းၵႃႈ ၵိင်ႇမေႇ ဢိၵေႇၼ တေႇၼေၼ ၵဝ်ၸဝ်ႈပႃးလဵဝ် ဢွၵ်ႇပူၼ်ႉမူၼ်ႉလွတ်ႈၼႆႉ ဢမ်ႇမီးၽွၼ်းလီသင် ၼေႃႈ။ ၵဝ်ၸဝ်ႈၵေႃႈပဵၼ်လႆႈယူႇဝႃႈ ၵဝ်လႆႈယွၼ်းသူးပဵၼ်ၽြႃးလႄႈ ဢွၼ်ဢဝ်ဝိၼယသတ်ႉတဝႃႇ ဢွၵ်ႇမူၼ်ႉပူၼ်ႉလွတ်ႈၸွမ်းၵဝ်ၼႆႉ ၼႆႉပဵၼ်ဢထိထၢၼ်ႇၸဝ်ႈ သၼ်ႇတၸဝ်ႈမီးဝႆႉလႄႈ ဝၼ်းဢၼ်တေယွၼ်းသူးပဵၼ်ၽြႃးၼၼ်ႉ ၽြႃးပဵၼ်ၸဝ်ႈတီႇပင်ႇၵရႃႇၵေႃႈ ပၼ်ဝႃႈ ၼၼ်ႉၶႃႈ ပၢႆထႅင်ႈ သီႇသၢင်ႇၶေႇ ပၢႆသႅၼ်ၵမ်ႇၽႃႇမႃး ၸဝ်ႈႁဝ်း တေပဵၼ်ၸၢဝ်းၶိူဝ်းၵေႃးတမႁေလႄႈ ၼေႃႈ တေပဵၼ်ၽြႃးပဵၼ်ၸဝ်ႈၵေႃးတမ ပၼ်ၵႂၢမ်းယႃႇတိ ၵႂၢမ်းယမ်မၼ်ႈ ဢၼ်ၼၼ်ႉၵေႃႈ ဝၼ်းၼၼ်ႉၵေႃႈ ပဵၼ်ဝၼ်းလိူၼ် 6 မူၼ်းၼႆႉၼေႃႈ။ ဝၼ်းလိူၼ် 6 မူၼ်းၼႆႉ တေပဵၼ်ဝၼ်းပုတ်ႉထၸဝ်ႈၼၼ်ႉၼႆႉ မီးသီႇလွင်ႈ။ မၢႆၼိုင်ႈ ဝၼ်းၼေႃႇလွင်းၽြႃးပဵၼ်ၸဝ်ႈ ႁပ်ႉယႃႇတိၵေႃႈ ပဵၼ်ဝၼ်းလိူၼ် 6 မူၼ်း။ ၸၢတ်ႈဢၼ်တီႈမႃး ၵမ်းလိုၼ်းသုတ်း ဢၼ်မႃးၵိူတ်ႇပဵၼ်ၸဝ်ႈသိတ်ႉထၢတ်ႈၼႆႉၵေႃႈ ပဵၼ်ဝၼ်းလိူၼ် 6 မူၼ်း။ ဝၼ်းဢၼ်ႁပ်ႉလႆႈၺၢၼ်ႇသပ်ႉပိၺ်ႇၺုပဵၼ်ၽြႃးၵေႃႈ ပဵၼ်ဝၼ်းလိူၼ် 6 မူၼ်း။ ဝၼ်းဢၼ်ၶဝ်ႈသၢမ်ပရိၼိပ်ႉပၢၼ်ႇၵေႃႈ ပဵၼ်ဝၼ်းလိူၼ် 6 မူၼ်းၼႆႉၼေႃႈ။ ဝၼ်းလိူၼ် 6 မူၼ်းၼႆႉ ၼႂ်းလူၵ်ႈၵမ်ႇၽႃႇ မၵ်းမၢႆဝႃႈ ၶႂ်ႈလႆႈပဵၼ်ဝၼ်းပုတ်ႉထၸဝ်ႈၼႆႉ ၵေႃႈဝႃႈ ၵုလသမၵ ၼေႃႈ ၸိုင်ႈမိူင်းၵူႈၸၢဝ်းၶိူဝ်း ၵေႃႈမၵ်းမၼ်ႈဝႃႈ ဝၼ်းပုတ်ႉထၸဝ်ႈၼႆႉ ပဵၼ်ဝၼ်းဢိုတ်းလုမ်း ၼေႃႈ မိူင်းၽႂ်မိူင်းမၼ်း သၢင်ႇထုၵ်ႇဝၼ်းလႂ်ၼႆၵေႃႈ ႁႂ်ႈလႆႈဢွၼ်ၵၼ်ႁဵတ်းပွႆး လိူၼ် 6 မူၼ်း ႁႂ်ႈလႆႈယွင်ႈၵုင်ႇယွင်ႈမုၼ် ၽြႃးပဵၼ်ၸဝ်ႈၵေႃးတမ ၵေႃႉၽူႈထႅမ်သၢင်ႈပႃႇရမီႇ မီးပၢႆးဝူၼ်ႉလီ သင်ႇသွၼ်ဢွၼ်လီ လေႃးၵၵူင်းၵၢင် ႁႂ်ႈလႆႈမီးလွင်ႈတၢင်းငမ်းယဵၼ်ၼႆလႄႈ မိူင်းၵူႈမိူင်း မိူင်းၸိူဝ်းပဵၼ်ၸၢဝ်းၶိူဝ်း ပိူဝ်ႈယၢင်ႇပုတ်ႉထၽႃႇသႃႇၵေႃႈႁဵတ်း တီႈ United Nations တီႈမိူင်းၼိဝ်းယွၵ်ႉၼႆႉၵေႃႈ ၶဝ်ၵေႃႈႁဵတ်းဝၼ်းလိူၼ် 6 မူၼ်း မိူဝ်ႈၼႆႉၵေႃႈ ယၢဝ်းဝၼ်းဢႃးတိတ်ႉၼႆႉၵေႃႈ ႁဵတ်းမိူဝ်ႈၼႆႉ။ တီႈမိူင်းဝႅတ်ႉၼၢမ်းၼႆႉၵေႃႈ ပီၼႆႉႁဵတ်းဝၼ်းဝေႇသၵ်ႉ ၵူၼ်းၼႂ်းၵမ်ႇၽႃႇၼႆႉၵေႃႈ ဝႆႉပဵၼ်ဝေႇသၵ်ႉတေး ဢဝ်ဝၼ်းဝိသႃႇၶပူႇၸႃး ဝၼ်းၼႆႉၶႃႈ တဵမ်ဝၼ်းၼႆႉၼႆႉ ႁႂ်ႈပဵၼ်ဝၼ်းဝိသႃႇၶပူႇၸႃး။ မိူင်းထႆးၶဝ် ၶဝ်ၵေႃႈႁႂ်ႈပဵၼ်ဝိသႃႇၶပူႇၸႃး ပဵၼ်ဝၼ်းလိူၼ်ႁူၵ်းမူၼ်း။ မိူင်းမၢၼ်ႈႁဝ်း မိူင်းတႆးႁဝ်းၵေႃႈ ႁႂ်ႈပဵၼ်ဝၼ်းလိူၼ်ႁူၵ်းမူၼ်း။ ပူႇၸေႃႇၽြႃးပဵၼ်ၸဝ်ႈ သွၼ်းတူၼ်ႈမႆႉၺွင်ႇပေႃးထိ ၼႆႉပဵၼ်ဝၼ်းလိူၼ်ႁူၵ်းမူၼ်း မိူင်းမၢၼ်ႈ မိူင်းတႆး။ မိူင်းသီႇရိလင်ႇၵႃႇသင် ဝၼ်းလိူၼ်ႁူၵ်းမူၼ်းၼႆႉ ၶဝ်ႁွင်ႉဝေႇသၵ်ႉတေး။ ဝေႇသၵ်ႉတေးၼႆႉ ၶဝ်သမ်ႉႁဵတ်း ႁၢင်ႈႁူဝ်ၼၢင်းၽြႃးပဵၼ်ၸဝ်ႈဝႆႉၸွမ်း တၢင်းၶွႆႈၵၼ်ၸိူဝ်းၼႆႉ တီႈတၢင်းသီႇၸဵင်ႇ မႃးၶွႆႈၵၼ်ၸိူဝ်းၼႆႉ ႁဵတ်းႁူဝ်ၼၢင်းၽြႃးပဵၼ်ၸဝ်ႈတႆႈၾႆး မိူၼ်ၼင်ႇပွႆးဢွၵ်ႇဝၢင်ႇမိူင်းႁဝ်းၼၼ်ႉၼႃႇ သၵ်ႉၵႃႉလဵင်ႉလူ ၵူၼ်းၵေႃႈ ၵႂႃႇဝႆႈၽြႃး ႁဵတ်းပဵၼ်ၵၢၼ်လီၵုသူဝ်ႇၼႆႉ ပဵၼ်ဝၼ်းလိူၼ်ႁူၵ်းမူၼ်း ယွင်ႈၵုင်ႇယေႃးမုၼ် ၼေႃႇ လွင်းၽြႃးပဵၼ်ၸဝ်ႈႁဝ်း ပဵၼ်ၽြႃးလႆႈသၵိၼ်ႇၺုတၺၢၼ်ႇၼႆလႄႈ ဝၼ်းၼႆႉ ပဵၼ်ဝၼ်းဢၼ်ၵႅၼ်ႇၸဝ်ႈ ၽူႈႁၼ်သဵတ်ႈၸႃႇသီႇပႃး တႅပ်းၶၢတ်ႇပၢတ်ႇပႅတ်ႈ ၵိလေႇသႃႇ 8500 ပႃးၸိုင် ဝႃႇသၼႃႇ ၽူႈပဵၼ်ၺၢၼ်ႇသၵိၼ်ႇၺုၼႆလႄႈ ပဵၼ်ဝၼ်းယဵၼ်ယႂ်ႇထွတ်ႈမျၢတ်ႈ တႄႉတႄႉဝႃႈဝႃႈ ၼႆဝႃႈ ၸိူဝ်းႁဝ်းၸဝ်ႈၵေႃႈ ယၢင်ႇပုတ်ႉထၽႃႇသႃႇတင်းသဵင်ႈ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတီႈလွႆတိုၼ်းၶမ်း ၽၢတ်ႇသၵိၼ်ႇၺုၸုမ်ႈမိူင်း တီႈၸဝ်ႈသိၼ်ထမ်းဝုၼ်းၸုမ်ႉ မႃးဢွၼ်တီႈတၢင်းၼၼ်ႉၼႆႉ ဢွၼ်ၵၼ်မႃးပူႇၸေႃႇ ၽြႃးပဵၼ်ၸဝ်ႈ ပုတ်ႉထတႃႉ ပူႇၸမ်ႇ မႁႃႇတေႇၸဝုတ်ႉတေႃး ပေႃးလႆႈပူႇၸေႃႇမူႇၸႃႇ ၽြႃးပဵၼ်ၸဝ်ႈ ႁဵတ်းႁႂ်ႈၽူၼ်းၵေႃႈ တေႇၸေႃႇဢႃႇၼုၽေႃး ယႃႇမႃးၵႃႈသုင် ဢွၼ်ၵၼ်မႃး ၼပ်ႉယမ်ဝႆႈသႃ ၵုင်ႇၵုၼ်းမုၼ်ငဝ်း ၽြႃးပဵၼ်ၸဝ်ႈၵဝ်ႈပိူင် လူႇသွမ်း မွၵ်ႇယႃႈၾႆးတဵၼ်း ယဵၼ်းဢၢၼ်း ယဵၼ်းဢၢၼ်းၼႆႉ ယွၼ်းသူးပဵၼ် မၵ်ႉၽူဝ်ႇၼိပ်ႉပၢၼ်ႇၼႆႉ သူၵေႃႈဝႃႈ လႆႈမႃးႁဵတ်းပဵၼ် ဝၼ်းပူႇၸေႃႇပုတ်ႉထၽြႃးပဵၼ်ၸဝ်ႈၼႆႉ ႁႂ်ႈလႆႈပဵၼ်မုၼ်လီၵုသူဝ်ႇၵၼ်ၵႂႃႇမိူဝ်းၼႃႈ။ ၽြႃးပဵၼ်ၸဝ်ႈၵေႃႈႁေႃးဝႆႉဝႃႈ ယေႃး ထမ်ႇမင်ႇ ပသ်သတိ သေႃးမင်ႇ ပသ်သတိ ယေႃး ထမ်ႇမင်ႇ ပသ်သတိ သေႃးမင်ႇ ၼ ပသ်သတိ။ ၵေႃႉဢၼ်ဢမ်ႇႁၼ်တြႃးၼၼ်ႉ ပွင်ႇဝႃႈဢမ်ႇႁၼ်ၵေႃႈၽြႃး ဝႃႈတီႈၸဝ်ႈဝႃႈၵလီႇ။ ႁဝ်းမႃးၺႃးသႃႇသၼႃႇၽြႃးပဵၼ်ၸဝ်ႈၵေႃႈ ဝႃႈႁဝ်းဢမ်ႇႁဵတ်းၵၢၼ်တြႃး ႁဝ်းဢမ်ႇႁၼ်တြႃး ႁဝ်းဢမ်ႇၸႅင်ႈၵၢၼ်တြႃးၼႆ မိူၼ်တင်းဝႃႈ ဢမ်ႇၺႃးၽြႃး မိူၼ်တင်းဝႃႈ ဢမ်ႇႁၼ်ၽြႃး မိူၼ်တင်းဝႃႈ ဢမ်ႇၺႃးသႃႇသၼႃႇၽြႃးပဵၼ်ၸဝ်ႈ။ ယေႃး ထမ်ႇမင်ႇ ပသ်သတိ သေႃးမင်ႇ ပသ်သတိ ၵေႃႉဢၼ်ႁၼ်တြႃးၼၼ်ႉ ယူႇၵႆၵေႃႈ ၽြႃးပဵၼ်ၸဝ်ႈၵေႃႈယဝ်ႉ မိူၼ်ၵၼ်တင်းႁၼ်ၵေႃႈ ၽြႃးပဵၼ်ၸဝ်ႈယဝ်ႉၼႆ ၽြႃးပဵၼ်ၸဝ်ႈပႃႇၸႃး ႁႂ်ႈႁဝ်းၽူႈႁၼ်တြႃး ပေႃးဢမ်ႇပႆႇႁူႉႁၼ်တြႃးၼႆ မၼ်းပႆႇဢွၵ်ႇမူၼ်ႉပူၼ်ႉလွတ်ႈလႆႈၼႆၵေႃႈ ၵႃႈၸိူင်ႉၼႆ သူၵေႃႈႁဝ်းဝႃႈ တေလႆႈႁူႉႁၼ်တြႃး တေလႆႈႁဵတ်းၵၢၼ် တႃႇၼၼမ်ၼမ် သီႇလယမ်ယမ် ၽႃႇဝၼႃႇမၼ်ႈမၼ်ႈ ၵမ်ႇမၼ်ႈမၼ်ႈၼႆလႄႈ ႁႂ်ႈလႆႈပဵၼ်ပႃႇရမီႇ ႁႂ်ႈလႆႈမီးၺၢၼ်ႇႁၼ်ၸႅင်ႈ သၽေႃးၶၼ်ႇထႃႇ ပဵၼ်ပဵၼ်လူႉလူႉ ပေႃးႁၼ်တြႃး ၵေႃႈမိူၼ်တင်းဝႃႈ လႆႈႁၼ်ၽြႃးပဵၼ်ၸဝ်ႈယဝ်ႉၼႆ သူၵေႃႈဝႃႈ ၽွင်းမိူဝ်ႈဝၼ်းလိူၼ်ႁူၵ်းဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းမီးမင်ႇၵလႃႇ ႁႂ်ႈလႆႈပဵၼ်ဢဵၼ်ႁႅင်း ၽူႈႁၼ်တြႃးၵႂႃႇသေၵမ်းၼႆ ႁဝ်းၸဝ်ႈမီးၶေႃႈဢေႃးဝႃႇတ ပုၼ်ႈတႃႇဝၼ်းလိူၼ်ႁူၵ်းဝၼ်းၼၼ်ႉၼႆယဝ်ႉ။ သႃႇထု။